မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 12 လိူၼ်ထူၼ်ႈ 5 ပီဢင်းၵိတ်ႉ 2020 ၶႃႈ ပီတႆးၶႃႈ 2114 ၼီႈ မိူဝ်ႈၼႆႉ ဝၼ်းဢင်းၵၢၼ်းၼႆႉၼေႃႈ ၶၢဝ်းယၢမ်း 6 မူင်းပၢႆ 25 ၼႃးထီးၶႃႈ။ ဢဝ်မႃးၵၼ်ၼႃႈၶႃႈ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇဢွၼ်တၢင်းသုတ်းၼႆႉၼေႃႈ ၶႃႈမႃးထွမ်ႇၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်ၼႆႉၼေႃႈ ၸိူဝ်းမႅင်းၶူဝ်ႇဝိတ်ႉ 2019 ဢၼ်တိုၵ်ႉႁၢဝ်ႈႁႅင်းဝႆႉယူႇ ယၢမ်းလဵဝ်ၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၼႂ်းၵမ်ႇၽႃႇထူဝ်ႈလူၵ်ႈၼႆႉၼေႃႈ ၵေႃႈမီးၵူၼ်းတိတ်းၸပ်းၶူဝ်ႇဝိတ်ႉ 2019 ယူႇတီႈ 4,196,784 ၵေႃႉၶႃႈ။ မီးၵူၼ်းလႆႈလူႉတၢႆ 284,034 ၵေႃႉၼႆႉၼေႃႈ။ မိူင်းထီႉၼိုင်ႈၼႆႉၼေႃႈ မီးၵူၼ်းတိတ်းၸပ်းၸိူဝ်းမႅင်းၶူဝ်ႇဝိတ်ႉ 2019 ၼမ်လိူဝ်သေပိူၼ်ႈ ပဵၼ်ဝႆႉမိူင်းဢမေႇရိၵၢၼ်ႇၼႆႉၼေႃႈ 1,367,963 ၵေႃႉၶႃႈ။ မိူင်းထီႉသွင် ပဵၼ်ဝႆႉမိူင်းသပဵၼ်းၼႆႉၼေႃႈ ႁိုဝ်ဝႃႈ သပဵၼ်းၼႆႉၼေႃႈ 264,663 ၵေႃႉ မီးၵူၼ်းလႆႈလူႉတၢႆၵႂႃႇယဝ်ႉၼႆႉၼေႃႈ 26,621 ၵေႃႉ။ ဢၼ်လပ်းထီႉသၢမ်ၼႆႉၵေႃႈ မိူဝ်ႈၵွၼ်ႇ တေလႆႈႁၼ်ဝႃႈပဵၼ်ဢီႇတလီႇၼႆႉၼေႃႈ မိူဝ်ႈလဵဝ်ၼႆႉ ပိၼ်ႇပႅင်းမႃးပဵၼ်ဝႆႉမိူင်းရတ်ႉသျႃးၼႆႉၼေႃႈ။ ဢၼ်ၼႆႉၵေႃႈ 221,344 ၵေႃႉ ၵူၼ်းလႆႈလူႉတၢႆၵႂႃႇ 2,009 ၵေႃႉၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ မိူင်းဢီႇတလီႇၵေႃႈ ယူႇဝႆႉထီႉႁႃႈၶႃႈ။ ဢီႇတလီႇ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ၶူဝ်ႇဝိတ်ႉ 2019 ယူႇတီႈ 219,070 ၵေႃႉ မီးၵူၼ်းလႆႈလူႉတၢႆၵႂႃႇ 30,560 ၵေႃႉၼႆႉၼေႃႈ။ ထီႉၼိုင်ႈ ပဵၼ်မိူင်းဢမေႇရိၵၢၼ်ႇၼႆႉၼေႃႈ၊ ထီႉသွင် ပဵၼ်မိူင်းသပဵၼ်းၼႆႉၼေႃႈ၊ ထီႉသၢမ် ပဵၼ်မိူင်းရတ်ႉသျႃး၊ ထီႉသီႇ ပဵၼ်မိူင်းယူႇၶေႇၼႆႉၼေႃႈ ႁိုဝ်ဝႃႈ ယူႇၶရဵၼ်းၼႆႉၼေႃႈ၊ ထီႉႁႃႈ မိူင်းဢီႇတလီႇၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႃႇ ၶႃႈမႃးတူၺ်းထႅင်ႈ မိူင်းႁူမ်ႈတုမ်မိူင်းမၢၼ်ႈ လႄႈ မိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ မိူင်းႁူမ်ႈတုမ်မိူင်းမၢၼ်ႈ မီးၵူၼ်းတၢင်းပဵၼ်ၼေႃႈ ၶူဝ်ႇဝိတ်ႉ 2019 ယူႇတီႈ 180 ၵေႃႉ ႁၢႆလီၶိုၼ်း 72 ၵေႃႉ လႆႈလူႉတၢႆၵႂႃႇ ႁူၵ်းၵေႃႉၼႆႉၼေႃႈ။ မိူင်းၸိုင်ႈထႆးၵေႃႈ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ၶူဝ်ႇဝိတ်ႉ 2019 ယူႇတီႈ 3,015 ၵေႃႉ ႁၢႆလီၶိုၼ်းယဝ်ႉ 2,796 ၵေႃႉ မီးၵူၼ်းလႆႈတၢႆၵႂႃႇ 56 ၵေႃႉၼႆႉၼေႃႈ။ မိူင်းထႆးတၢႆ 56 ၵေႃႉ မိူင်းမၢၼ်ႈတၢႆ ႁူၵ်းၵေႃႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူင်းႁူမ်ႈတုမ်မိူင်းမၢၼ်ႈ လႄႈ မိူင်းၸိုင်ႈထႆးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႃႈတေမႃးတူၺ်း မိူင်းၸိုင်ႈထႆး လႄႈ မိူင်းႁူမ်ႈတုမ်မိူင်းမၢၼ်ႈၼႆႉၵေႃႈ ဢမ်ႇပေႃးႁၢဝ်ႈႁႅင်းဝႆႉၵႃႈႁိုဝ်ၼႆႉၼေႃႈ။ ပေႃးတေမႃးတူၺ်း ထူဝ်ႈလူၵ်ႈၼႆႉၼေႃႈ မိူင်းဢမေႇရိၵၢၼ်ႇ လႄႈ မိူင်းရတ်ႉသျႃး ဢမ်ႇဝႃႈတေပဵၼ်မိူင်းသပဵၼ်းၼႆႉၼေႃႈ ၸိူဝ်းၼႆႉၵေႃႈ တိုၵ်ႉႁၢဝ်ႈႁႅင်းဝႆႉယူႇၼႆႉၼေႃႈ။ မီးၵူၼ်းၸပ်းယေႃးၵႃႇတၢင်းပဵၼ်ၶူဝ်ႇဝိတ်ႉ 2019 ယူႇတီႈလၢၼ်ႉပၢႆၼႆႉၼေႃႈ။ မိူင်းဢမေႇရိၵၢၼ်ႇ မိူင်းသပဵၼ်း လႄႈ မိူင်းရတ်ႉသျႃးၼႆႉၼေႃႈ ဢီႇတလီႇ ယူႇၶရဵၼ်း ႁဝ်းၸိူဝ်းၼႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သူၼ်ၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼေႃႈ ၵဵဝ်ႇၵပ်းလူၺ်ႈ မိၼ်းဢွင်ႇလႅင်ႇ ႁူပ်ႉထူပ်း ဢုပ်ႇဢူဝ်းၼႆႉၼေႃႈ NDAA မိူင်းလႃး လႄႈ UWSA ၼႆႉၼေႃႈ တပ်ႉသိုၵ်းဝႃႉၼႆႉၼေႃႈ တီႈဝဵင်းၵဵင်းတုင်ၼႆႉၼေႃႈ။ ဝၼ်းထီႉ 10 လိူၼ်ထူၼ်ႈ 5 2020 ၶႃႈ လိူၼ် 6 လွင်ႈ 4 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ဝၼ်းၼႆႉၼေႃႈ တပ်ႉသိုၵ်းမၢၼ်ႈ ႁူပ်ႉထူပ်း ဢုပ်ႇဢူဝ်း တပ်ႉသိုၵ်း NDAA ESS မိူင်းလႃး လႄႈ WSA သိုၵ်းဝႃႉၼႆႉၼေႃႈ ငဝ်ႈငုၼ်းတိူင်းသိုၵ်း သၢမ်ၸဵင်ႇၶမ်းၼႆႉၼေႃႈ ဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇ ဝႃႈၼႆ။ ပၢင်ႁူပ်ႉထူပ်းဢုပ်ႇဢူဝ်းၵၼ်ၼႆႉ ၽၢႆႇသိုၵ်းမၢၼ်ႈ ပဵၼ်ၸွမ်သိုၵ်း မိၼ်းဢွင်ႇလႅင်ႇ ၽူႈၵွၼ်းသိုၵ်း တပ်ႉလူမ်းၼႆႉၼေႃႈ ၸွမ်ၸိုင်ႈလူင် မွင်ႇမွင်ႇၵျေႃႇ ႁူမ်ႈပႃး ၽူႈမီးပုၼ်ႈၽွၼ်း ၸၼ်ႉသုင် ၽၢႆႇလုမ်းတပ်ႉလိၼ် လႄႈ ၸွမ်ႁၢၼ် ၶိၼ်ႇလႅင်ႇ ၽူႈၵွၼ်းတိူင်းသိုၵ်း သၢမ်ၸဵင်ႇၶမ်း ၸုမ်းသိုၵ်း NDA မိူင်းလႃး ပဵၼ်ၸဝ်ႈၸၢႆးလိုၼ်း ဢိၵ်ႇတင်းၸုမ်းသိုၵ်းဝႃႉၼႆႉ ယူႇတမိူၼ်ႇ USA ၸဝ်ႈဢူးငီႇၵတ်ႉၼႆႉၼေႃႈ ဢွၼ်ႁူဝ်ၶိုၼ်ႈႁွတ်ႈဝႃႈၼႆ။ ၼႂ်းပၢင်ၵုမ်ႁူပ်ႉထူပ်း ဢုပ်ႇဢူဝ်းၵၼ်ၼၼ်ႉၼႃႇ ၸွမ်သိုၵ်း မိၼ်းဢွင်ႇလႅင်ႇ လၢတ်ႈၵႂႃႇဝႃႈ တွၼ်ႈတႃႇၵႅတ်ႇၶႄႁႄႉၵင်ႈၸိူဝ်ႉမႅင်း တၢင်းပဵၼ်ၶူဝ်ႇဝိတ်ႉ 2019 ၼႆႉ ပိုၼ်ႉတီႈၼႃႈလိၼ်ၶိုၵ်ႉတွၼ်းမၢႆ 4 NDA မိူင်းလႃး လႄႈသင်ၼႆႉၼေႃႈ UWSA သိုၵ်းဝႃႉလႄႈသင် သင်ဝႃႈလူဝ်ႇတၢင်းၸွႆႈထႅမ် လွင်ႈၽူႈႁပ်ႉထၢမ်းၵၢၼ် ၽၢႆႇပၢႆးယူႇလီ တွၼ်ႈတႃႇၼႂ်းၵၢၼ် ယူတ်းယႃ ပေႃးၼႆၸိုင် ယူႇတီႈတပ်ႉသိုၵ်းမၢၼ်ႈ တေသူင်ႇၽၢႆႇပၢႆးယူႇလီ သိုၵ်းမၢၼ်ႈပၼ်လႄႈ သင်ဝႃႈမီးလွင်ႈၵူတ်ႇထတ်း ပၢႆးယူႇလီၼႂ်း ႁႂ်ႈပေႃးၵူတ်ႇထတ်းတီႈဝဵင်းၵဵင်းတုင် ဢိၵ်ႇတင်း တိုၵ်းသူၼ်းႁႂ်ႈဢွၼ်ၵၼ်ႁဵတ်းၸွမ်း ႁွင်ႈၵၢၼ်ၽၢႆႇပၢႆးယူႇလီ မိူင်းႁူမ်ႈတုမ် ပိုၼ်ၽႄႈၼမ်းပၼ်ၼၼ်ႉၼႆယဝ်ႉ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်ပဵၼ် NDA မိူင်းလႃး လႄႈ UWSA သိုၵ်းဝႃႉ ၵေႃႈၶိုၼ်းဢုပ်ႇဢူဝ်း ၵႂႃႇၼႂ်းပိုၼ်ႉတီႈႁဝ်းၼႆႉ ဢမ်ႇမီးၵူၼ်းတိတ်းၸပ်းၸိူဝ်ႉမႅင်း တၢင်းပဵၼ်ၶူဝ်ႇဝိတ်ႉ 2019 သင် သင်ဝႃႈမီးၵူၼ်းတိတ်းၸပ်းၸိူဝ်ႉမႅင်း ၶူဝ်ႇဝိတ်ႉ 2019 ပေႃးၼႆၸိုင် ၼင်ႇႁိုဝ်ပေႃးတေယူတ်းယႃလႆႈၵမ်းလဵဝ်ၼၼ်ႉ လႆႈႁၢင်ႈႁႅၼ်းႁူင်းယႃဝႆႉယူႇ။ လၢၼ်ႇလႅၼ်လိၼ်ၶဝ်ႈမိူင်းၵေႃႈ လႆႈပိၵ်ႉဢိုတ်းဝႆႉ တင်ႈတႄႇလၢႆလိူၼ်ပူၼ်ႉမႃးယဝ်ႉၼႆႉၼေႃႈ။ ၵေႃႈၶၢဝ်းတၢင်းပူၼ်ႉမႃး 2 လိူၼ် 3 လိူၼ်ယဝ်ႉၼႆႉၼေႃႈ။ ၵေႃႈတင်ႈတႄႇလိူၼ်ထီႉ 4 ၼႆႉၼေႃႈ လိူၼ်ထီႉ 5 ၼႆႉၵေႃႈ ၶဝ်ႈမႃးထိုင်လိူၼ်ထီႉ 5 ယဝ်ႉၼႆႉၼေႃႈ။ လိူၼ်ထီႉ 5 လိူၼ်ထီႉ 6 တီႈပၢင်ႁူပ်ႉထူပ်းဢုပ်ႇဢူဝ်းၼၼ်ႉၼႆႉၼေႃႈ ၸွမ်ၸိုၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ ဢဝ်ၶိူင်ႈၵမ်ႉထႅမ် တွၼ်ႈတႃႇၵႅတ်ႇၶႄႁႄႉၵင်ႈၸိူဝ်ႉမႅင်းၶူဝ်ႇဝိတ်ႉ 2019 လႄႈ ၶွင်ၵိၼ်ယမ်ႉ တွၼ်ႈပၼ်ၸုမ်း NDA မိူင်းလႃး လႄႈ ၸုမ်းသိုၵ်းဝႃႉၼႆႉၼေႃႈ UWSA ပႃးၼႆယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ ၵၢၼ်မႃးႁူပ်ႉထူပ်းၵၼ်ၼႆႉၼေႃႈ ၽူႈၼမ်းသုင်သုတ်း သိုၵ်းမၢၼ်ႈ မိၼ်းဢွင်ႇလႅင်ႇၼႆႉၼေႃႈ လႄႈတင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၼေႃႈ ဢမ်ႇဝႃႈတေပဵၼ် NDA မိူင်းလႃး လႄႈ ႁူမ်ႈပႃး သိုၵ်းဝႃႉၼႆႉၼေႃႈ WSA ၼႆႉၼေႃႈ မႃးႁူပ်ႉထူပ်းၺႃးၵၼ်ၼႆႉၼေႃႈ တီႈဝဵင်းၵဵင်းတုင်ၼႆႉၼေႃႈ။ ဢမ်ႇမီးၽႂ်ႁူႉလႄႈ ဢမ်ႇမီးၽႂ်ႁၼ်ၼႆႉၼေႃႈ ဝႃႈမႃးဢုပ်ႇဢူဝ်းၵၼ် လွင်ႈတၢင်းတႃႇတေႁႄႉၵင်ႈ တၢင်းပဵၼ်ၼႆႉၼေႃႈ ၶူဝ်ႇဝိတ်ႉ 2019 လွင်ႈလဵဝ်ၵူၺ်းႁႃႉ ဢမ်ႇၼၼ် တေဢုပ်ႇလၢႆလွင်ႈလၢႆမဵဝ်းႁႃႉ ဢၼ်ၼႆႉဢမ်ႇႁူႉၶႃႈ။ ၵွပ်ႈၼၼ်လႄႈၼႆႉ ဢမ်ႇမီးၽႂ်ႁူႉလႄႈ ဢမ်ႇမီးၽႂ်ႁၼ်ၼႆႉၼေႃႈ ဝႃႈ ၽူႈၼမ်းသုင်သုတ်းသိုၵ်းမၢၼ်ႈၼႆႉၼေႃႈ ၸွမ်သိုၵ်းမိၼ်းဢွင်ႇလႅင်ႇလႄႈ NDA မိူင်းလႃး ႁူမ်ႈပႃး တပ်ႉသိုၵ်းဝႃႉ WSA ၼႆႉၼေႃႈ ဢုပ်ႇၵၼ်တီႈဝဵင်းၵဵင်းတုင်ၼႆႉ တေဢုပ်ႇၵၼ်လွင်ႈသင်ၽွင်ႈလႄႈ မီးလွင်ႈတၢင်းၸိူင်ႉႁိုဝ် ဢၼ်ဝႃႈၼၼ်ႉၵေႃႈ ဢမ်ႇမီးၽႂ်ႁူႉၸွမ်းၼႆႉၼေႃႈ။ ဢၼ်ၼႆႉၵေႃႈ လၢမ်းၶၢတ်ႈဢဝ် ႁင်းၽႂ်ႁင်းမၼ်းၵူၺ်းၼႆႉၼေႃႈ။ ၵွပ်ႈဝႃႈ ဢမ်ႇမီးၽႂ်ႁူႉၸွမ်း လွင်ႈတႄႉပဵၼ်တႄႉမီးတႄႉၼႆႉၼေႃႈ ဝႃႈဢုပ်ႇၵၼ်လွင်ႈ ၶူဝ်ႇဝိတ်ႉ 2019 လွင်ႈလဵဝ်ၵူၺ်းႁႃႉၼႆႉၼေႃႈ။ ဢမ်ႇၼၼ်ၵေႃႈ ဢုပ်ႇၵၼ်လၢႆလွင်ႈလၢႆမဵဝ်းယူႇႁႃႉ ဢၼ်ဝႃႈၼၼ်ႉၵေႃႈ ဢမ်ႇမီးၽႂ်ႁူႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈ ၸွမ်သိုၵ်းသိုၵ်းမိၼ်းဢွင်ႇလႅင်ႇၼႆႉၼေႃႈ လႄႈတင်း တပ်ႉသိုၵ်းမိူင်းလႃးၼႆႉၼေႃႈ NDAA လႄႈ ႁူမ်ႈပႃးသိုၵ်းဝႃႉ WSA ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လႄႈတင်း သိုၵ်းမၢၼ်ႈၼႆႉၼေႃႈ ႁူပ်ႉထူပ်းဢုပ်ႇဢူဝ်းၵၼ် တီႈမိူင်းလႃးၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃး ႁူပ်ႉမႃးၺႃးၵၼ်ၼေႃႈ ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။ ၵေႃႈၵမ်းလိုၼ်းသုတ်းၼႃႇ ယွၼ်းၽၢၵ်ႇထိုင်ၼႆႉ ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃးတူၺ်းၶွင်ယူႇထုပ်ႉၶႃႈ ၸၢႆးၼုမ်ႇယၢဝ်းၼႆႉၵေႃႈ ၵူတ်းလၢႆႉၼႆႉၼေႃႈ ၵူတ်းသျႄး ၵူတ်းတိတ်းတၢမ်းပၼ်ၼႆႉၼေႃႈ ၶွင်ယူႇထုပ်ႉၶႃႈ ၸၢႆးၼုမ်ႇဢိတ်းၼိုင်ႈၼႆႉၼေႃႈ ၼင်ႇၶႃႈ ၸၢႆးၼုမ်ႇ တေလႆႈမီးႁႅင်းၸႂ်ၼႆႉ ႁဵတ်းၶလိပ်ႉဝီႇတီႇဢူဝ်ႇ မႃးထႅင်ႈတင်းၼမ်ၶႃႈ။ မႂ်ႇသုင်။